မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 19 လိူၼ်ထူၼ်ႈ 5 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပၢင်တိုၵ်းတီႈႁိမ်းဝၢၼ်ႈၼမ်ႉဢုၼ်ႇၼၼ်ႉ သိုၵ်းမၢၼ်ႈလူႉတၢႆဢမ်ႇယွမ်း 18 ၵေႃႉလႄႈ တီႉၺွပ်းလႆႈပႃး ၽူႈယွမ်းသိုၵ်းလႄႈ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 5 2025 ၼၼ်ႉ တပ်ႉသိုၵ်းပွင်းၸု ၸုမ်းလုၵ်ႉၽိုၼ်ႉလႄႈတင်း ၶွင်ႇသီႇသိုၵ်းမၢၼ်ႈ ဢၼ်ႁူမ်ႈၵၼ်တင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNA ၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈၼမ်ႉဢုၼ်ႇ ထုင်ႉသၢမ်ၵႃး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ တပ်ႉၵႅတ်ႇၶႄၵူၼ်းမိူင်း PDF ထုင်ႉၼွင်ႁၢႆးယႃႈ တပ်ႉၵွင် 1009 ပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 5 2025 ၼၼ်ႉဝႃႈ ၼႂ်းပၢင်တိုၵ်းဢၼ်ပဵၼ်ယူႇၼႆႉ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ လႆႈလူႉတၢႆၵႂႃႇဢမ်ႇယွမ်း 18 ၵေႃႉလႄႈ တီႉၺွပ်းလႆႈၽူႈယွမ်းသိုၵ်းသၢမ်ၵေႃႉ လႄႈတင်းၶိူင်ႈၵွင်ႈၵၢင်ႇ ဝႃႈၼႆၶႃႈ။ ၼႂ်းပၢင်တိုၵ်းၼၼ်ႉ ၵူၼ်းသိုၵ်းၼႂ်းတပ်ႉသိုၵ်းပွင်းၸု ၸုမ်းလုၵ်ႉၽိုၼ်ႉၶဝ် လႆႈတူၵ်းသုမ်းၵႂႃႇၼိုင်ႈၵေႃႉ။ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်သမ်ႉ လႆႈတုမ်ႉတိူဝ်ႉတၢႆၵႂႃႇဢမ်ႇယွမ်း 18 ၵေႃႉလႄႈ ၽၢႆႇတပ်ႉသိုၵ်းပွင်းၸုလုၵ်ႉၽိုၼ်ႉၶဝ် သိမ်းလႆႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း မိူၼ်ၼင်ႇ ၵွင်ႈ MA3 သၢမ်လဝ်းလႄႈ ၵွင်ႈ MA1 ၼိုင်ႈလဝ်း ႁူမ်ႈတင်းမူတ်းသီႇလဝ်းသေ ဢမ်ႇၵႃး တီႉၺွပ်းလႆႈပႃးၽူႈယွမ်းသိုၵ်းတႃႇသၢမ်ၵေႃႉၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ တပ်ႉသိုၵ်းပွင်းၸု ၸုမ်းလုၵ်ႉၽိုၼ်ႉ ဢၼ်ႁူမ်ႈၵၼ်တိုၵ်းတေႃးသၢႆသိုၵ်းမၢၼ်ႈတႄႉၵေႃႈ ပဵၼ် PDF ထုင်ႉၼွင်ႁၢႆးယႃႈ တပ်ႉၵွင် 1009၊ PDF ၽၢႆၶုၼ် တပ်ႉၵွင် 1006 ပဵၼ် PDF တႆး ဢၼ်ၵေႃႇတင်ႈၶိုၼ်ႈမႃးမႂ်ႇၼၼ်ႉၼႆၶႃႈၼေႃႈ။ ပႃးတင်းသၢႆသိုၵ်းပျႃး ဢၼ်ယိုဝ်းတၢႆပႅတ်ႈ ၸဝ်ႈသြႃႇဢုမ်ႇတိုင်ႇ လႄႈတင်း ၽၢႆႇၽႅၼ်ၵၢၼ်သိုၵ်းၶိုၵ်ႉတွၼ်းပွတ်းၵၢင် ၸိူဝ်းၼႆႉ ႁူမ်ႈၵၼ်တိုၵ်းတေႃးၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တႃႇတေသိမ်းဢဝ်လႆႈၶိုၼ်း ၼႃႈလိၼ်ဢၼ်တပ်ႉသိုၵ်းလုၵ်ႉၽိုၼ်ႉၶဝ် တိုၵ်းသိမ်းၵုမ်းၵမ်လႆႈၼၼ်ႉ တင်းတိုၵ်ႉသိုပ်ႇမီးလွင်ႈထူဝ်းသိုၵ်း တင်းၼႃႈလိၼ်သေဢမ်ႇၵႃး ၸႂ်ႉတိုဝ်းပႃးႁိူဝ်းမိၼ်လႄႈ တရူၼ်း ၶိူင်ႈၵွင်ႈၵၢင်ႇလူင် ၸိူဝ်းၼႆႉသေ လေႃႇတိုၵ်းဢမ်ႇထၢတ်ႇမၢႆသေဢမ်ႇၵႃး ယိူင်းၸူးပႃးတင်းၵူၼ်းမိူင်းသေလႄႈ တိုၵ်းတေႃးယူႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးပၢင်တိုၵ်း တီႈႁိမ်းဝၢၼ်ႈၼမ်ႉဢုၼ်ႇၼၼ်ႉၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈ ၵဵတ်ႉလၢၼ်ႇ KNLP ဢၼ်မီးတီႈဝၢၼ်ႈၸၢင်ႈလဵၵ်းၼၼ်ႉ ထုၵ်ႇၺႃးတရူၼ်းသိုၵ်းမၢၼ်ႈလႄႈတင်း PNO ၶဝ်ပွႆႇသႂ်ႇၼႆၶႃႈ။ ၶွင်ႇသီႇသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ၶဝ်ႈယိုဝ်းၵဵတ်ႉလၢၼ်ႇ တပ်ႉသိုၵ်းမိူင်းမႂ်ႇၵႃႈယၢၼ်း KNLP KNLA တီႈဝၢၼ်ႈၸၢင်ႈလဵၵ်း ဢၼ်မီးတီႈၼႂ်းၵႄႈၵၢင်လႅၼ်လိၼ်ၸပ်းၽၢႆၶုၼ် ယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 5 2025 ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ဢဝ်တင်းတရူၼ်းမႃးပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇၵူတ်ႇထတ်း တပ်ႉသိုၵ်းၸႄႈမိူင်းမႂ်ႇၵႃႈယၢၼ်းၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တေလႆႈဝႃႈ ပဵၼ်ယၢမ်းဝၢႆးဝၼ်း မွၵ်ႈ 2 မူင်းပၢႆၼႆၶႃႈ။ လႆႈငိၼ်းဝႃႈ တိူဝ်ႉၺႃးတပ်ႉသိုၵ်းၵႃႈယၢၼ်း ပီႇတိတ်ႉ သၢမ်ၵေႃႉၼႆၶႃႈ။ ၵူၺ်းၵႃႈ ဢမ်ႇႁူႉတႅတ်ႈတေႃးလီ ၵဵတ်ႉလၢၼ်ႇၵႃႈယၢၼ်း ပီႇတိတ်ႉၼၼ်ႉတႄႉ မီးဝႆႉတီႈၼၼ်ႈႁိုင်ၼႃႇယဝ်ႉ။ ၶဝ်ၼင်ႈပႂ်ႉၵဵတ်ႉၼၼ်ႉ ပုင်ႇမၢၼ်ႇၵူၺ်းၶႃႈ ဝႃႈၼႆ။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO PNA ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉၵေႃႈ လႆႈပိုၼ်ၽႄႈဝီႇတီႇဢူဝ်ႇ ၽၢႆႇဢၼ်ၶဝ်ဢဝ်ႁိူဝ်းမိၼ်သေလႄႈ ပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇၵူတ်ႇထတ်း သိုၵ်းၵႃႈယၢၼ်း ပီႇတိတ်ႉ ဢၼ်မီးဝႆႉတီႈဝၢၼ်ႈၸၢင်ႈလဵၵ်း မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 5 ၼၼ်ႉသေ လၢတ်ႈဝႃႈ ပဵၼ်ဝီႇတီႇဢူဝ်ႇ ဢၼ် PNA ၶဝ်ဢဝ်တရူၼ်းပွႆႇမၢၵ်ႇသႂ်ႇ တီႈၵဵတ်ႉလၢၼ်ႇၵူတ်ႇထတ်း ၽူႈၵေႃႇၵၢၼ်ႁၢႆႉၶဝ် ဝႃႈၼႆၶႃႈ။ ပႃႇတီႇမိူင်းမႂ်ႇၵႃႈယၢၼ်း KNLP KNLA ၸွမ်းၼင်ႇၽူႈၼမ်းၽႃႇသႃႇလႄႈ ၽူႈၼမ်းၼႂ်းပိုၼ်ႉတီႈၶဝ် တိုၵ်းသူၼ်းၸတ်းႁဵတ်းပၢင်ၵုမ်ၵူၼ်းမိူင်းသေယဝ်ႉ လႆႈလူင်းလၢႆးမိုဝ်းၵိုတ်းတိုၵ်း လွင်ႈငမ်းယဵၼ်တင်းလူင်ပွင်ၸိုင်ႈသိုၵ်းမၢၼ်ႈ မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 7 1994 ၼၼ်ႉ ဝႃႈၼႆၶႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းပၢင်ပွႆးဝၼ်းၸိူဝ်ႉၸၢတ်ႈၵႃႈယၢၼ်း ၶွပ်ႈတဵမ်ပွၵ်ႈၵမ်း 25 မိူဝ်ႈၼႂ်းဝၼ်းထီႉ 10 လိူၼ်ဢေႇပရႄႇ ဢၼ်ၸတ်းႁဵတ်းၼႂ်းပိုၼ်ႉတီႈၵႃႈယၢၼ်း တီႈဝၢၼ်ႈတီႈၵဵၵ်ႉၼၼ်ႉၼႆၶႃႈ။ ဝၢႆးသေလႆႈထုၵ်ႇႁိူဝ်းမိၼ်ပွႆႇမၢၵ်ႇသႂ်ႇယဝ်ႉၼၼ်ႉ ပႃႇတီႇမိူင်းမႂ်ႇၵႃႈယၢၼ်း လႆႈပၼ်ၾၢင်ႉထိုင်သိုၵ်းမၢၼ်ႈၶဝ်ဝႃႈ သင်ဝႃႈၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇမႃးပွႆႇထႅင်ႈ ၼႂ်းပိုၼ်ႉတီႈၵႃႈယၢၼ်းၼႆ ၽွၼ်းႁၢႆႉၸႃႉ ဢၼ်တေပဵၼ်မႃးၼၼ်ႉ တေဢမ်ႇဢဝ်ပုၼ်ႈၽွၼ်းၼႆၶႃႈ။ တႄႇမိူဝ်ႈၼႂ်းဝၼ်းထီႉ 6 လိူၼ်ထူၼ်ႈ 5 2025 ၼၼ်ႉမႃး သိုၵ်းမၢၼ်ႈၶဝ်ၼႆႉ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢဝ်ဢဵၼ်ႁႅင်းသိုၵ်းမွၵ်ႈ 600 ပၢႆပၢႆ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈ ၽၢႆဢွၵ်ႇၼွင် ၽၢႆၶုၼ် ၸႄႈဝဵင်းယွင်ႁူၺ်ႈ ၸိူဝ်းဝၢၼ်ႈၼမ်ႉဢုၼ်ႇ ဝၢၼ်ႈၸၢင်ႉၸွႆႉ ဝၢၼ်ႈလွႆလူင် ၸိူဝ်းၼႆႉသေလႄႈ လႆႈတႄႇပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉၶဝ်မႃး ႁၢၼ်ႉတေႃႇပေႃးထိုင်ၼႂ်းဝၼ်းထီႉ 16 လိူၼ်ထူၼ်ႈ 5 2025 ၼႆႉၼႆၶႃႈ။ ၸုမ်းလုၵ်ႉၽိုၼ်ႉဢၼ်ႁူမ်ႈၵၼ်သေလႄႈ တတ်းတိုၵ်းသၢႆသိုၵ်းမၢၼ်ႈလႄႈတင်း PNO ၶဝ်ၼၼ်ႉတႄႉၵေႃႈ ပဵၼ်သၢႆသိုၵ်းတပ်ႉၵွင် 1006 လႄႈ တပ်ႉၵွင် 1009 ဢၼ်မီးပႃႈတႂ်ႈပျူႇႁႃႇမိူင်းတႆးပွတ်းၸၢၼ်းလႄႈ တပ်ႉသိုၵ်းဝႆးလီ သၢႆသိုၵ်းပျႃး ၸိူဝ်းၼႆႉ ႁူမ်ႈၵၼ်သေ ႁပ်ႉမိုဝ်းတိုၵ်းတေႃးၵႅတ်ႇၶႄ ၼႂ်းၶၢဝ်းတၢင်း 10 ဝၼ်း တေႃႇထိုင်လိူၼ်မေႇ ၼႂ်းဝၼ်းထီႉ 16 ၼၼ်ႉ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ လူႉတၢႆယွမ်း 18 ၵေႃႉ ဝႃႈၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ သိုၵ်းမၢၼ်ႈၶဝ် ဢဝ်တရူၼ်းပွႆႇမၢၵ်ႇသႂ်ႇၼႆၶႃႈ လၢၼ်ႇၵူတ်ႇထတ်း တပ်ႉသိုၵ်းမိူင်းမႂ်ႇၵယၢၼ်း KNLP ၶဝ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းၽၢႆႇတပ်ႉသိုၵ်းဝႃႉ UWSA ၵဵပ်းသိုၵ်းမႂ်ႇ တီႈၼႂ်းၸႄႈဝဵင်းတၢင်ႉယၢၼ်း ႁၢဝ်ႈႁႅင်းၼႆၶႃႈ။ မိူဝ်ႈဝၼ်းထီႉ 15 လႄႈ ၼႂ်းဝၼ်းထီႉ 16 ပူၼ်ႉမႃးၼႆႉ တပ်ႉသိုၵ်းဝႃႉ UWSA ၼႆၶႃႈၼေႃႈ လႆႈႁွင်ႉဢဝ်ၵူၼ်းမိူင်းၼႂ်းပိုၼ်ႉတီႈ ဢၼ်မီးၼႂ်းႁူၺ်ႈၵဵင်ႇ ဢိူင်ႇၼမ်ႉႁူး ဢိူင်ႇမိူင်းၵၢႆ ၸႄႈဝဵင်းတၢင်ႉယၢၼ်းၼၼ်ႉသေလႄႈ ၸတ်းႁဵတ်းပၢင်ႁူပ်ႉထူပ်းသေယဝ်ႉ ၵဵပ်းသဵၼ်ႈသၢႆမၢႆမုင်ႉႁေႃႁိူၼ်း တႃႇၵဵပ်းသိုၵ်းမႂ်ႇ လႆႈႁူႉၸွမ်းၼင်ႇၼႆ။ ၽူႈၵွၼ်းတပ်ႉၸုမ်း တႃႉၵေႃႇၼႆၶႃႈၼေႃႈ တၢင်းဢႃးၽူး ဢၼ်လုၵ်ႉတီႈတပ်ႉၸုမ်း 171 ၼၼ်ႉ ပဵၼ်ၵူၼ်းမႃးဢွၼ်ႁူဝ် ၸတ်းႁဵတ်းပၢင်ႁူပ်ႉထူပ်း ဢုပ်ႇပၢင်ၵုမ်ၵၼ်သေ ၵူၼ်းမိူင်းၸိူဝ်းမႃးၶဝ်ႈႁူမ်ႈပၢင်ၵုမ်ၼၼ်ႉ ယွၼ်းသဵၼ်ႈသၢႆမၢႆႁေႃႁိူၼ်း ၵူၼ်းမိူင်းၵူႈၵေႃႉ ဢၼ်ယူႇၽၢႆႇႁွင်ႇသဵၼ်ႈတၢင်းၵႃး တၢင်ႉယၢၼ်းမိူင်းယႆၼၼ်ႉသေယဝ်ႉ လၢတ်ႈဝႃႈ ၼႂ်း 10 လင်ႁိူၼ်းၼၼ်ႉ ၵူၼ်းၸၢႆးၼိုင်ႈၵေႃႉ တၵ်းတေလႆႈႁၢပ်ႇထၢမ်းၵၢၼ်သိုၵ်းဝႃႉ။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ၵႂႃႇၶိုၼ်ႈပၢင်ၵုမ်ၼၼ်ႉ လၢတ်ႈၼႄၼင်ႇၼႆ။ ပိုၼ်ႉတီႈဢၼ်ထုၵ်ႇသိုၵ်းဝႃႉ ယွၼ်းၵဵပ်းသဵၼ်ႈသၢႆမၢႆႁေႃႁိူၼ်းလႄႈ သိုၵ်းမႂ်ႇဝႆႉၼၼ်ႉတႄႉၵေႃႈ ပဵၼ်ဢိူင်ႇဝဵင်းမႂ်ႇ ဢိူင်ႇႁူၺ်ႈၵဵင်ႇ ဢိူင်ႇလူင်မူႉ ဢိူင်ႇၼွင်ၽႃ ဢိူင်ႇၼမ်ႉၶႃး ဢိူင်ႇၼမ်ႉႁူး ဢိူင်ႇၼႃးၼိဝ်ႉ ဢိူင်ႇမိူင်းၵႅင် ဢိူင်ႇပၢင်ယွင်ႇ ဢိူင်ႇၼွင်လႅင် ဢိူင်ႇၼမ်ႉမူႇသႄႈ ဢိူင်ႇပႃႇၽၢင် ၸိူဝ်းၼႆႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ႁူဝ်ၼပ်ႉၵူၼ်းၸၢဝ်းၶိူဝ်းတႆး တေမီး 75 ဝၢၵ်ႈ။ ႁဝ်းၶႃႈဢမ်ႇယွမ်းႁပ်ႉလႆႈ ဢၼ်လႆႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၵူၼ်းတၢင်ႇၶိူဝ်းၼႆႉ။ ပေႃးဝႃႈၶဝ်ယူႇပႃႈၼိူဝ်ႁဝ်းၶႃႈသေ ဢဝ်လၢႆးတဵၵ်းတဵင် မိပ်ႇငႅၼ်းၸိူဝ်းၼႆႉတႄႉ တႃႇလွင်ႈမၢၼ်ႇမႅၼ်ႈၼၼ်ႉ ႁဝ်းၶႃႈလူဝ်ႇလႆႈႁႃလၢႆးတၢင်းၶိုၼ်းၵႅတ်ႇၶႄတူဝ်ၵဝ်ႇႁဝ်းၶႃႈၵႂႃႇယူႇ။ ႁဝ်းယူႇၸွမ်းသိုၵ်းတႆး တင်းၵၢၼ်ဢုပ်ႉပိူင်ႇၽွင်းငမ်းတႆးမႃး ၶၢဝ်းႁိုင်ယဝ်ႉ။ တႃႇၵႂႃႇႁဵတ်းသိုၵ်းဝႃႉၼၼ်ႉ ႁဝ်းၶႃႈတႃႇၵႂႃႇႁဵတ်းသိုၵ်းဝႃႉၼၼ်ႉ ႁဝ်းၶႃႈတႃႇၵႂႃႇႁဵတ်းသိုၵ်းတႆးၵႂႃႇ လၢတ်ႈၼႄၼင်ႇၼႆ။ လွင်ႈဢၼ်တပ်ႉသိုၵ်းဝႃႉ UWSA ၶဝ်တုၵ်းယွၼ်းၵဵပ်းသိုၵ်းမႂ်ႇၼႆႉ ၼင်ႇႁိုဝ်တေၵႄႈလိတ်ႈလႆႈဝႆးဝႆးၼၼ်ႉၵေႃႈ ၽူႈမီးပုၼ်ႈၽွၼ်းၼႂ်းဢိူင်ႇၼႂ်းဝၢၼ်ႈၶဝ် တင်းတိုၵ်ႉႁူမ်ႈမိုဝ်းၵၼ် ႁႃလၢႆးၵႄႈလိတ်ႈမၼ်းယူႇလႄႈ ယူႇတီႈၽူႈမီးပုၼ်ႈၽွၼ်းၼႂ်းဢိူင်ႇၶဝ် တေလႆႈၶတ်းၸႂ်ႁႃလၢႆးတၢင်းတုၵ်းယွၼ်း တၢင်းၸွႆႈထႅမ် ၵူႈၽၢႆႇၵူႈပႃႈၵႂႃႇၼႆ ၽူႈမီးပုၼ်ႈၽွၼ်း ၽူႈၵွၼ်းဢိူင်ႇၵမ်ႈၽွင်ႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းဝႃႉၶဝ်ၼႆႉ ၵဵပ်းသိုၵ်းႁၢဝ်ႈႁႅင်းၼႆၶႃႈ။ ၼႂ်းပိုၼ်ႉတီႈၸႄႈဝဵင်းတၢင်ႉယၢၼ်းၼႆႉၵေႃႈ သိုၵ်းဝႃႉၶဝ်မိူဝ်းဢဝ်တီႈယူႇသေလႄႈ မိူဝ်းဝၢင်းပိူင်ဢုပ်ႉပိူင်ႇၶဝ်ဝႆႉၼႆၼေႃႈ။ ၼႂ်းပိုၼ်ႉတီႈဢၼ်ပဵၼ်ဝၢၼ်ႈၼွၵ်ႈၼႃးပၢင်ႇၼၼ်ႉတႄႉၵေႃႈ ၵဵပ်းသိုၵ်းႁၢဝ်ႈႁႅင်းၼႆၶႃႈ။ ၵူၺ်းၵႃႈ ၼႂ်းဝဵင်းတႄႉၵေႃႈ ၵဵပ်းၽွင်ႈၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇပေႃးႁတ်းဢွၵ်ႇၼႃႈဢွၵ်ႇတႃၵဵပ်းတႄႉတႄႉၼႆၶႃႈ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၶဝ်ၵေႃႈ တိုၵ်ႉမီးယူႇၼႆၶႃႈ။ တၢင်းၽၢႆႇသိုၵ်းဝႃႉၶဝ်ၼႆႉၼႆၶႃႈၼေႃႈ ၵေႃႈႁူႉယူႇၼႆၶႃႈၼေႃႈ ႁဵတ်းသိုၵ်းဝႃႉတႄႉၵေႃႈ ဢၢၼ်ႇႁူဝ် 10 ပီမၼ်းၼႆၶႃႈ။ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တေလႆႈဝႃႈပဵၼ်ၼႂ်းပိုၼ်ႉတီႈ SSPP ၶဝ် ယူႇသဝ်းမႃးပီယၢဝ်းၶၢဝ်းႁိုင်ၵေႃႈဝႃႈလႆႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈပဵၼ်ၼႂ်းမိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ။ ၼႂ်းပိုၼ်ႉတီႈၸိူဝ်းၼႆႉ ဢမ်ႇၸႂ်ႈၼႃႈတီႈသိုၵ်းဝႃႉၶႃႈလူး။ ၼႃႈတီႈသိုၵ်းဝႃႉၼႆႉ ယူႇၽၢႆႇဢွၵ်ႇၶူင်းၼႆၶႃႈၼေႃႈ။ ၼႂ်းၸႄႈဝဵင်းတၢင်ႉယၢၼ်းၸိူဝ်းၼႆႉ ဢမ်ႇၸႂ်ႈၼႃႈတီႈတပ်ႉသိုၵ်းဝႃႉၶဝ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းၽၢႆႇသိုၵ်းတႆးႁဝ်းၶႃႈ မီးပုၼ်ႈၽွၼ်းတႃႇတေၵႅတ်ႇၶႄႁႄႉၵင်ႈ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼႆႉ ႁူဝ်ပၢၵ်ႇတဵမ်ယူႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။